ဢေႃႈၶႃႈ သိုပ်ႇၼႆႉ တေယွၼ်းပိၵ်ႈမွၵ်ႇဢဝ် ၸၢႆးသႅင်ၸွမ်ၾႃႉၼႆႉၶႃႈ မႃးႁပ်ႉဢဝ်ဝႂ်ယုၵ်ႉယွင်ႈ ပၢႆးမွင်းတႆး ဢၼ်မီးၸႂ်ႁၵ်ႉၶိူဝ်းၼႆႉၶႃႈ။ ရှမ်းအဆိုတော်နဲ့ ရှမ်းအနုပညာရှင် ပြီးလည်းဟုတ်၊ ကျွန်တော်တို့အဆိုတော်လည်းဟုတ်တယ်၊ ကျွန်တော် ပီႈၸၢႆးသႅင်ၸွမ်ၾႃႉဖြစ်ပါတယ်။ တူပ်းမိုဝ်းပၼ်ႁႅင်းလႄႈ ၼမ်သေၵမ်းၼႆၶႃႈ။ ဢေႃႈၶႃႈ သိုပ်ႇၼႆႉ တေၶိုၼ်းပိၵ်ႈမွၵ်ႇဢဝ် ၸၢႆးႁၢၼ်လႅင်းၼႆႉၶႃႈ မႃးႁပ်ႉဢဝ် ဝႂ်ယွင်ႈပုမ်ႇ ပၢႆးမွင်းတႆး ဢၼ်မီးၸႂ်ႁၵ်ႉၶိူဝ်းၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ဢဝ် ၵုင်ႇမုၼ်ထိုင် ၸဝ်ႈပၼ်ၽွၼ်းႁဝ်းၶႃႈ ၵူႈၸဝ်ႈၼႆၶႃႈၼေႃႈ။ ဢၼ်ဢဝ်ပၢႆးမွင်းသေလႄႈ သိုဝ်ႈထိုင် ၵၢၼ်ႁပ်ႉၸိူဝ်ႉၸၢတ်ႈႁဝ်းၶႃႈမႃးၼႆၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼႂ်းၵူႈၵေႃႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ် ဢၼ်တီႈ ၽူႈႁွင်ႉၵႂၢမ်း ၽူႈၸဝ်ႈပၢႆးမွၼ်း ဢၼ်မႃးႁွင်ႉဝႆႉပၼ်ႁဝ်းၶႃႈ ႁႂ်ႈလႆႈမီးထွမ်ႇၽဵင်းၵႂၢမ်းၼႆၶႃႈ။ သိုပ်ႇၼႆႉၼႆၶႃႈ ၶပ်ႉမၢႆထီႉ 13 ႁဝ်းၶႃႈတေၽိတ်ႈမွၵ်ႇဢဝ် ၽူႈၼမ်းၸိုင်ႈႁဝ်းၶႃႈ မွၵ်ႇလၢတ်ႈၶေႃႈၵႂၢမ်း ပိၵ်ႉပၢင်ၵႅဝ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 72 ပီၼႆၶႃႈ။ ယွၼ်းၽိတ်ႈမွၵ်ႇၶႃႈ။ အစီအစဉ် 13 အရ ကျွန်တော်တို့